မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 26 လိူၼ်ထူၼ်ႈထီႉ 8 ပီ 2026။ ၼႂ်းတွၼ်ႈၼႆႉ ႁဝ်းၶႃႈမႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း ႁူပ်ႉထူပ်းႁၼ် ထမ်ႈၼူၵ်ႉႁၢင်ႇသႃႇ။ မိူဝ်ႈဝၼ်းထီႉ 25 လိူၼ်ထူၼ်ႈထီႉ 8 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၵူၼ်းဝၢၼ်ႈမူႇတီႈ 10 ဢိူင်ႇၵသဵတ်ႇ ၸႄႈဝဵင်းမိူင်း ၸႄႈတွၼ်ႈရယွင်းၶႃႈ ဢွၼ်ၵၼ်လၢတ်ႈဝႃႈ မီးၸဝ်ႈၶွင်သူၼ်မၢၵ်ႇလၢင်းလိၼ်ထူးရီးယၼ်း ၼႂ်းပိုၼ်ႉတီႈႁိမ်းလွႆ ဝၢၼ်ႈထုင်ႉႁူင် သွႆးထုင်ႉႁူင် ဝတ်ႉသမၢၼ်မိတ်ႈၶႃႈ ႁူပ်ႉထူပ်းႁၼ် ထမ်ႈ သွၼ်ႈဝႆႉယူႇတီႈၼႂ်းသူၼ် တိတ်းၸပ်းၵၼ်တင်းတိၼ်လွႆၼႆၼေႃႈ။ ၵူၼ်းဝၢၼ်ႈတီႈဢၼ်လႆႈႁပ်ႉႁူႉၶၢဝ်ႇၼႆႉၵေႃႈ ဢွၼ်ၵၼ်ၵႂႃႇတူၺ်းၶႃႈ။ သေၵေႃႈ ယိုၼ်ယၼ်ဝႃႈ ပဵၼ်တီႈလဵဝ်ၵၼ်တင်း ထမ်ႈႁူင် ထမ်ႈၼူၵ်ႉႁၢင်ႇသႃႇ ၼႂ်းပိုၼ်း မိူဝ်ႈၸိူဝ်းၶဝ်ၵေႃႉလဵၵ်ႉဝႃႈသင်ဝႃႈၸိူင်ႉၼႆၼႆႉ ၶဝ်ၵေႃႈယၢမ်ႈငိၼ်းၸိူင်ႉၼႆၼေႃႈ ယၢမ်ႈလႅၼ်ႈၵႂႃႇလႅၼ်ႈမႃး တၢင်းပွတ်းတွၼ်ႈၸိူဝ်းပုၼ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ၵူၼ်းဝၢၼ်ႈၶႆႈၼႄဝႃႈ မိူဝ်ႈၵူႈပွၵ်ႈၼႆႉ ထမ်ႈတီႈၼႆႈၼႆႉ ယၢမ်ႈပဵၼ်ပိုၼ်ႉတီႈ တီႈဢၼ်ၵူၼ်းဝၢၼ်ႈၶဝ်ၼၼ်ႉ ၸၢင်ႈၵႂႃႇယိမ် ဝၢၼ်ႇဝႃႈ ၸေႃႉဝႃႈသင်ဝႃႈၸိူင်ႉၼႆ မႃးၸႂ်ႉတိုဝ်း မိူဝ်ႈၽွင်းတီႈ မီးပၢင်ပွႆးႁႅၼ်းလူႇႁႅၼ်းတၢၼ်း တီႈၼႂ်းမူႇဝၢၼ်ႈဝႃႈသင်ဝႃႈၸိူင်ႉၼႆ ႁဵတ်းၼႆဢေႃႈ။ ၵူၺ်းၵႃႈ ၶၢဝ်းယၢမ်းသိုပ်ႇမႃးၼႆႉသမ်ႉၼႆႉ မၼ်းမီးၵူၼ်းတီႈဢၼ်ၵႂႃႇယိမ် ႁႅဝ်ၵေႃႈ လႆႈ ဝၢၼ်ႇဝႃႈ ၸေႃႉဝႃႈသင်ဝႃႈၸိူင်ႉၼႆ ဢဝ်လႆႈမႃးဢၼ်လီဢၼ်ငၢမ်း ဢၼ်ႁၢင်ႈလီႁၢင်ႈငၢမ်းမၼ်း ႁဵတ်းၸိူင်ႉၼႆ ဢမ်ႇၸႂ်ႈ။ ၵမ်းၼႆႉၼႆႉ ၶဝ်ၵေႃႈသမ်ႉဢဝ်ၶူဝ်းၶွင်ဢၼ်တူႉဢၼ်ပွမ်မၼ်းၼႆႉ ဢဝ်ၵႂႃႇၶိုၼ်း ႁဵတ်းၸိူင်ႉၼႆ ဢဝ်ဢၼ်တႄႉမၼ်းဝႆႉ ႁႅဝ်ၵေႃႈဢဝ်ဢၼ်ပွမ်မၼ်းၵႂႃႇပၼ်ၶိုၼ်း ႁဵတ်းၼႆၶႃႈ။ ၵေႃႈႁဵတ်းႁႂ်ႈပၢၵ်ႇထမ်ႈၼႆႉ ပိၵ်ႉလူင်းၵႂႃႇၵမ်းလဵဝ် ႁဵတ်းၸိူင်ႉၼႆၶႃႈၼႃႇ။ ၵူၼ်းဝၢၼ်ႈၶဝ်ၵေႃႈဝႃႈ လီဢၢမ်းတႄႉ ႁဵတ်းၼႆၼၼ်ႉၼႃႇၼေႃႈ။ ႁဵတ်းၼၼ်ႁေၵေႃႈ ယဵၼ်းပဵၼ်လွင်ႈလိုၵ်ႉလပ်ႉ တီႈဢၼ်ၵူၼ်းဝၢၼ်ႈၶဝ်တႄႉၵေႃႈ ယၢမ်ႈႁူႉယၢမ်ႈငိၼ်း ၵူၺ်းၵႃႈဝႃႈ ပိူၼ်ႈတႄႉၵေႃႈ ဢမ်ႇပႆႇၸၢင်ႈႁႃၶေႃႈမုၼ်းသၢၵ်ႈသေႇ လၵ်းထၢၼ်ထတ်းထွင် ၸွမ်းၼင်ႇပၢႆးသၢႆး လႆႈတႄႉ တေႃႇထိုင်ဝၼ်းမိူဝ်ႈၼႆႉ ၸိူင်ႉၼႆၼေႃႈ။ မၼ်းၵေႃႈပဵၼ်လွင်ႈတၢင်းယုမ်ႇယမ် ႁဵတ်းၸိူင်ႉၼႆၼႆၶႃႈ။ ပေႃးဝႃႈႁဝ်းၶႃႈမႃးထွမ်ႇၵဵဝ်ႇၵပ်းလူၺ်ႈလွင်ႈၼႆႉၼႆ ၼႂ်းပိုၼ်ႉတီႈဝၢၼ်ႈဝဵင်းပီႈၼွင်ႉႁဝ်းၶႃႈၼၼ်ႉ ၸွင်ႇယၢမ်ႈငိၼ်းၶႃႈ။ ၶႃႈၶုၵ်းၸႂ်လႆႈ မိူဝ်ႈၶႃႈၵေႃႉလဵၵ်ႉၼႆႉ ၶႃႈၵေႃႈယၢမ်ႈငိၼ်းၶႃႈၼႃႇ တီႈဝၢၼ်ႈႁဝ်းၼၼ်ႉၼႃႇ တီႈဢၼ်ၵူၼ်းဝၢၼ်ႈၶဝ် ပိူၼ်ႈၵႂႃႇႁႅဝ်ၵေႃႈ ပိူၼ်ႈၵႂႃႇယိမ် ဝၢၼ်ႇဝႃႈ ၸေႃႉဝႃႈသင်ဝႃႈ ႁဵတ်းၸိူင်ႉၼႆမႃးၼႆၼေႃႈ။ ပေႃးဝႃႈမီးပွႆးမီးလၢမ်းၼႂ်းမူႇၼႂ်းဝၢၼ်ႈ ပွႆးႁႅၼ်းလူႇႁႅၼ်းတၢၼ်း ပေႃးဝႃႈယဝ်ႉယဝ်ႉၼႆ ပိူၼ်ႈၵေႃႈၶိုၼ်းလၢင်ႉႁေ ၸဵတ်ႉႁေ ၵႂႃႇပၼ်ၶိုၼ်း ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ပေႃးဝႃႈဢမ်ႇၵႂႃႇပၼ်ၶိုၼ်းၼႆၵေႃႈ မၼ်းၵေႃႈလႆႈၼၼ်ႉၶႃႈၼႃႇၼေႃႈ။ မၼ်းၸၢင်ႈမီးလွင်ႈပဵၼ်ပၢႆးလၢၵ်ႇလၢႆးၵႂႃႇ ႁဵတ်းၸိူင်ႉၼႆ မိူၼ်ၸိူင်ႉၼင်ႇ ဢၼ်မိူဝ်ႈၵႆႈ တီႈၵူၼ်းဝၢၼ်ႈၶဝ်ၶႆႈၼႄၶႃႈၼေႃႈ။ ၵႂႃႇယိမ်မႃးႁေ ပဵၼ်ဝၢၼ်ႇဢၼ်လီဢၼ်ငၢမ်းမၼ်း သမ်ႉဢဝ်ဢၼ်ပွမ်မၼ်းၵႂႃႇပၼ်ၶိုၼ်းၼႆၵေႃႈ ထမ်ႈၼၼ်ႉပိၵ်ႉၵႂႃႇ ၸိူင်ႉၼႆၼေႃႈ။ ၵမ်းၼႆႉ ႁဝ်းမႃးထွမ်ႇတူၺ်းထႅင်ႈၶႃႈ။ မိူဝ်ႈဝၼ်းထီႉ 23 လိူၼ်ထူၼ်ႈ 8 ပီ 2026 ၼႆႉ တၢင်းၾၢႆႇၽူႈယႂ်ႇၵူၼ်းလူင်ၶဝ်ၼႆႉၵေႃႈ လႆႈလူင်းပိုၼ်ႉတီႈၵႂႃႇၵူတ်ႇထတ်းၶႃႈၼေႃႈ။ ဝၢႆးလင်သေ လႆႈႁပ်ႉတိူင်ႇလၢတ်ႈ လႆႈႁပ်ႉႁူႉ လွင်ႈတၢင်းပိူင်ပဵၼ်ၸိူင်ႉၼႆယဝ်ႉ ႁဵတ်းၸိူင်ႉၼႆၼႃႇ။ ၽိူဝ်ႇဝႃႈၵႂႃႇထိုင်ယဝ်ႉၼႆ တီႈဢၼ်ပဵၼ်ၼၼ်ႉၶႃႈ မၼ်းပဵၼ်ထမ်ႈလႄႈ မၼ်းတေမီးၵူင်ယႂ်ႇလူင်ဝႆႉ ႁဵတ်းၸိူင်ႉၼႆၼႃႇ။ လိုၵ်ႉၶဝ်ႈၵႂႃႇထိုင်ၼႂ်းတူဝ်လွႆၼၼ်ႉ ႁဵတ်းၸိူင်ႉၼႆဢေႃႈ။ ပၢၵ်ႇထမ်ႈၼႆႉၵေႃႈ တေမီးၼမ်ႉပိၵ်ႉဝႆႉယူႇ မွၵ်ႈၶိုင်ႈၼိုင်ႈ ၸိူင်ႉၼႆၼႃႇ။ တၢင်းယၢဝ်းမၼ်းၼႆႉ မွၵ်ႈ 3 ထိုင် 4 မဵတ်ႉ ၸိူင်ႉၼႆၶႃႈ။ ပၢၵ်ႇထမ်ႈၼႆႉ မၼ်းၵေႃႈၵႂၢင်ႈ ဢၼ်ပဵၼ်ဝွင်ႇ တၢင်းၶဝ်ႈၵႂႃႇၼၼ်ႉ တေမီးယူႇမွၵ်ႈ 80 သႅၼ်ႇတီႇမႅတ်ႉ ၸိူင်ႉၼႆၶႃႈ။ ၵေႃႈပွင်ႇဝႃႈ မၼ်းၸၢင်ႈမုတ်း ႁႅဝ်ၵေႃႈလွတ်ႈလူင်းၵႂႃႇလႆႈ ၼႂ်းတၢင်းၼႂ်းမၼ်းၼေႃႈ။ ႁိမ်းႁွမ်းၼၼ်ႉသမ်ႉၼႆ ႁူပ်ႉထူပ်းႁၼ်ပႃး ဢၼ်ပဵၼ်ႁေႃၸဝ်ႈတီႈၸဝ်ႈတၢင်း လႄႈ မီးပႃးႁုၼ်ႇႁၢင်ႈ ၼူၵ်ႉၵိၼ်ႇၼရီႇသွင်တူဝ် ယူႇတီႈတၢင်းၼႃႈထမ်ႈၼၼ်ႉ ႁဵတ်းၸိူင်ႉၼႆဢေႃႈ။ ၽူႈယႂ်ႇၵူၼ်းလူင်ဝၢၼ်ႈလၢတ်ႈဝႃႈ ပေႃႈမႄႈၼႆႉ ယၢမ်ႈၶႆႈၼႄၼၼ်ႉၼႃႇၼေႃႈဝႃႈ ထမ်ႈတီႈၼႆႈၼႆႉၼႆႉ မၼ်းမီးတၢင်းယၢဝ်းမၼ်းၼႆႉၼႆႉ ၸၢင်ႈလွတ်ႈၶဝ်ႈၵႂႃႇၸူးလွႆ ၵႂႃႇထိုင်ၾင်ႇဢၼ်တေႃႇၼႃႈၵၼ်တင်းဝတ်ႉထုင်ႉႁူင်ၼႆဢေႃႈ။ မိူဝ်ႈလဵဝ်တႄႉၵေႃႈ ယင်းဢမ်ႇပႆႇမီးလွင်ႈပတ်းပူလူမႄးၶႃႈ။ လွင်ႈႁူပ်ႉထူပ်းႁၼ်ၼႆႉ ပွၵ်ႈၵမ်းၼႆႉၵေႃႈ ႁဵတ်းႁႂ်ႈႁူႉသိုၵ်းဝႃႈ လီၸႂ်ၼၼ်ႉၶႃႈၼႃႇၼေႃႈ တီႈပိုၼ်းၵဝ်ႇၵႄႇၸိူင်ႉၼႆၼႆႉ ယင်းတိုၵ်ႉမီးယူႇၸိူင်ႉၼႆၶႃႈ။ ပေႃးယဝ်ႉၵေႃႈ မီးလွင်ႈႁၢင်ႈႁႅၼ်း တေၵပ်းသၢၼ်တင်း ၽူႈယႂ်ႇၵူၼ်းလူင် ၽူႈၵဵဝ်ႇၶွင်ႈၶႃႈ ပိူဝ်ႈတႃႇပူၵ်းပွင် ႁႂ်ႈပဵၼ်မႃးပိုၼ်ႉတီႈဢႅဝ်ႇလႄႇ မိူၼ်ၸိူင်ႉဝႃႈ ၵူၼ်းဝၢၼ်ႈၵူၼ်းမိူင်း တီႈဢၼ်ပိူၼ်ႈသူၼ်ၸႂ် ၵဵဝ်ႇလူၺ်ႈလွင်ႈဢသိုၵ်းဢပိုၼ်း ဝႃႈၸိူင်ႉၼႆ ႁႂ်ႈပိူၼ်ႈၸၢင်ႈမႃးလႄႇမႃးဢႅဝ်ႇ မႃးလဵပ်ႈႁဵၼ်းလႆႈၼႆဢေႃႈ။ တၢင်းၾၢႆႇၽွင်းငမ်းလႄႈ ၵူၼ်းဝၢၼ်ႈၵေႃႈ ႁၢင်ႈႁႅၼ်းတေဢဝ် ၶေႃႈမုၼ်းလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၼႆႉၶႃႈ တၢင်ႇထိုင်တီႈၾၢႆႇလုမ်းၸႄႈဝဵင်း လုမ်းၸႄႈတွၼ်ႈ ႁႂ်ႈလႆႈႁပ်ႉႁူႉၶႃႈ ပိူဝ်ႈတႃႇပၼ်ႁႅင်းဢီးႁႂ်ႈထမ်ႈၵဝ်ႇၵႄႇတီႈၼႆႈၼႆႉ ယဵၼ်းပဵၼ်မႃးပိုၼ်ႉတီႈ ဢႅဝ်ႇလႄႇႁဵၼ်းႁူႉၾၢႆႇတၢင်းၵၢၼ်ပိုၼ်း ဢၼ်လမ်ႇလွင်ႈၶွင်ၼႂ်းပိုၼ်ႉတီႈ ဝႃႈၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်း တၢင်ႇဝႆႉၶႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇငၢဝ်းႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ၵဵဝ်ႇၵပ်းလူၺ်ႈလွင်ႈတၢင်းယုမ်ႇယမ်ၸိူင်ႉၼင်ႇၼႆၼႆႉ မၢင်ၸိူဝ်းၵေႃႈတေယုမ်ႇၼေႃႈ မၢင်ၸိူဝ်းၵေႃႈဢမ်ႇယုမ်ႇ မၢင်ၸိူဝ်းၵေႃႈ ဢမ်ႇယုမ်ႇၵေႃႈ ႁဝ်းတႄႉၵေႃႈ ယၢမ်ႈႁၼ်မႃး ပေႃႈထဝ်ႈမႄႈထဝ်ႈႁဝ်း ယၢမ်ႈၶႆႈၼႄၼႆ လႆႈငိၼ်းသဵင်ၵွင်သဵင်မွင်း ဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈတီႈလီဢၢမ်းၶႃႈၼႃႇ။ ၽူႈလႂ်ၽႂ်မီးတူဝ်ထူပ်းၽွင်ႈ ၶႆႈၼႄလႆႈၶႃႈၼႃႇ။ မၼ်းၵေႃႈလီသူၼ်ၸႂ်ၼႆၶႃႈၼေႃႈ မၢင်တီႈၼႆႉၶႃႈၼႃႇ။ မၢင်ပွၵ်ႈၼႆႉ မၼ်းဢမ်ႇၸၢင်ႈလၢတ်ႈလႆႈႁူဝ်ပၢၵ်ႇတဵမ် ဝႃႈၼႆသေတႃႉ မၢင်ၸိူဝ်းဢၼ်ပိူၼ်ႈယုမ်ႇ ပိူၼ်ႈၵေႃႈသမ်ႉ ယၢမ်ႈႁၼ်တႄႉ မၢင်ၸိူဝ်းၵေႃႈ ယၢမ်ႈမီးတူဝ်ထူပ်းတႄႉ ၸိူင်ႉၼႆၼေႃႈ ၵႂႃႇႁိမ်မေႃႈႁိမ်ဝၢၼ်ႇ ဝႃႈၸႂ်ႈဝႃႈသင်ဝႃႈ ၸိူင်ႉၼႆႁဵတ်းၼႆၼႃႇ။ ပေႃးဝႃႈႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉ ဢၼ်တီႈႁဝ်းၶႃႈလႆႈတွၼ်ႈသွၼ်ထႅင်ႈဢၼ်ၼိုင်ႈသမ်ႉၼႆၶႃႈၼေႃႈ တီႈမိူင်းထႆးၼႆႉ ဢမ်ႇဝႃႈတေပဵၼ်တီႈလႂ်တွၼ်ႈလႂ်ၵေႃႈယဝ်ႉၼႆၶႃႈၼႃႇ ပေႃးဝႃႈပိူၼ်ႈႁူပ်ႉထူပ်းႁၼ်ဢၼ်လၢၵ်ႇလၢၵ်ႇလၢႆးလၢႆးၼႆ ပိူၼ်ႈၵေႃႈတေၶတ်းၸႂ်ပူၵ်းပွင်ႁႂ်ႈမၼ်းပဵၼ်မႃးပိုၼ်ႉတီႈဢႅဝ်ႇလႄႇၸိူင်ႉၼႆ။ ပေႃးဝႃႈပဵၼ်မႃးပိုၼ်ႉတီႈဢႅဝ်ႇလႄႇယဝ်ႉၼႆၸိုင်ၼႆ မၼ်းၵေႃႈမီးၽွၼ်းပၢင်ႈၽွၼ်းလီ တွၼ်ႈတႃႇၵူၼ်းၼႂ်းပိုၼ်ႉတီႈၼၼ်ႉၼႃႇၼေႃႈ။ ပေႃးဝႃႈမီးၵူၼ်းမႃးဢႅဝ်ႇမႃးလႄႇၼႆၸိုင်ၼႆ ၵေႃႈသၢင်ႈလၢႆးလႆႈပၼ်ၵူၼ်းၼႂ်းပိုၼ်ႉတီႈ ၵူၼ်းဝၢၼ်ႈဢၼ်ပိူၼ်ႈယူႇၼႂ်းပိုၼ်ႉတီႈၵေႃႈ ပိူၼ်ႈၵေႃႈႁဵတ်းတၢင်းၵိၼ်တၢင်းယမ်ႉၶၢႆႁႃႉ ဢမ်ႇၼၼ်ၵေႃႈ မီးဢွၼ်ဢဝ်ၵူၼ်းဢႅဝ်ႇၵူၼ်းလႄႇႁႃႉသင်ႁႃႉၼႆၵေႃႈ မၼ်းၵေႃႈၸၢင်ႈသၢင်ႈငိုၼ်းၶဝ်ႈပၼ်ၵူၼ်းဝၢၼ်ႈၼႂ်းဢိူင်ႇပိုၼ်ႉတီႈလႆႈ ႁဵတ်းၼႆၼၼ်ႉၼႃႇၼေႃႈ။ ဢၼ်ၼႆႉၵေႃႈ ယုမ်ႇယမ်ဝႃႈတေၸၢင်ႈပဵၼ်လွင်ႈဢၢႆႇတီးယႃး ပၢႆးဝူၼ်ႉ ပေႃးတွၼ်ႈတွၼ်ႈၼိုင်ႈၶႃႈၼေႃႈ။ ႁႂ်ႈၵူၼ်းမိူင်းႁဝ်းၶႃႈၼႆႉၵေႃႈ ၸၢင်ႈလႆႈႁပ်ႉႁူႉၸွမ်းဝႃႈ တီႈၼွၵ်ႈမိူင်းၼႆႉ ပေႃးပိူၼ်ႈႁူပ်ႉထူပ်းႁၼ်ပိူင်ပဵၼ်ၸိူင်ႉၼႆ ပိူၼ်ႈႁိုဝ်ၼႆၼၼ်ႉၶႃႈၼႃႇၼေႃႈ။ မၢင်တီႈမၢင်မိူင်းၼႆႉၶႃႈၼႃႇ ဢမ်ႇဝႃႈတေပဵၼ်ၶူဝ်းတိုၼ်းသၽႃႇဝပိုၼ်ႉတီႈသင်သေဢမ်ႇဝႃႈၼႆၶႃႈၼေႃႈ ပိူၼ်ႈၵေႃႈၶတ်းၸႂ်ဢဝ်မႃးႁဵတ်းပဵၼ်ၼႆ ပဵၼ်ငိုၼ်းပဵၼ်တွင်းမူတ်း ၸိူင်ႉၼင်ႇဝႃႈၼႃႇ မိူၼ်ၼင်ႇမႆႉဢၢတ်ႇလႄႈ ၸိူင်ႉၼႆၶႃႈၼႃႇ ၵူႈၵေႃႉ မႆႉတီႈဢၼ်ပိူၼ်ႈႁွင်ႉဝႃႈၸိူင်ႉႁိုဝ် မႆႉဢၼ်ပဵၼ်ပိတ်းပဵၼ်ပွတ်း ဢၼ်လိူဝ်မၼ်းလႄႈ ၸိူင်ႉၼႆၼႆႉ ပိူၼ်ႈၵေႃႈဢဝ်မႃးႁဵတ်းပဵၼ်မႆႉဢၢတ်ႇၶႃႈ။ မႆႉဢၢတ်ႇႁေၵေႃႈ ဢဝ်ႁဵတ်းပဵၼ်တူဝ်ႈပဵၼ်တၢင်ႇၼႆ ပဵၼ်ငိုၼ်းပဵၼ်တွင်းၶႃႈၼေႃႈ။ ဢီႈသင်ၵေႃႈဢမ်ႇပႅတ်ႈႁေမဵဝ်းႁဵတ်းၼႆၶႃႈၼႃႇ။ ၼၼ်ႉၼေႃႈၶႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။